မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵေႃႈႁူမ်ႈသၢင်ႈၵူၼ်းၼုမ်ႇတႆး TYN ဢွၼ်ႁူဝ်ၵူၼ်းၼုမ်ႇ ႁူမ်ႈၵၼ် ပႆၶိုၼ်ႈလွႆမူၺ်ႇတေႃႇႁူဝ်လိုင်း ပူၵ်းတုင်းၸိူဝ်ႉၸၢတ်ႈ ၼႂ်းဝၼ်းထီႉ 18 လိူၼ်ၾႅပ်ႉဝႃႇရီႇ တူၵ်းမႅၼ်ႈလိူၼ်သီႇမႂ်ႇ 4 ၶမ်ႈ။ ၸဝ်ႈသင်ႇၶႃႇၶဝ်ၸဝ်ႈ ၵူၼ်းၼုမ်ႇတႆးၼႂ်းမိူင်းတႆး ဢိၵ်ႇၵူၼ်းၼုမ်ႇတႆးၼႂ်းမိူင်းၶၢင် တိူင်းတႃႈၵုင်ႈ တိူင်းတႃႈလိူဝ်ႇ တိူင်းၸႄႈၵႅင်း ဢမ်ႇယွမ်းႁဵင် ပႆၶိုၼ်ႈလွႆမူၺ်ႇတေႃႇႁူဝ်လိုင်း ဢၼ်မီးႁိမ်းၾင်ႇၼမ်ႉၶူင်း ယူႇၼႂ်းဢိူင်ႇပႅတ်ႇၵၢင်ႉ ၸႄႈဝဵင်းမိူင်းပဵင်း ၸႄႈတွၼ်ႈၵဵင်းတုင် ၸိုင်ႈတႆးပွတ်းဢွၵ်ႇ။ ၽိူဝ်ႇၽႅဝ်တီႈၼိူဝ်လွႆမူၺ်ႇတေႃႇႁူဝ်လိုင်းၵေႃႈ မီးၵၢၼ်လၢတ်ႈၼႄလွင်ႈယိူင်းဢၢၼ်း TYN ၶႆႈၼႄပိုၼ်းမူၺ်ႇတေႃႇႁူဝ်လိုင်း ၽင်ၶႅပ်းမၢႆတွင်းလွင်ႈ TYN ဢွၼ်ႁူဝ်ၵူၼ်းၼုမ်ႇၶိုၼ်ႈလွႆသေ ပူၵ်းတင်ႈတုင်းၸိူဝ်ႉၸၢတ်ႈ တၢင်ႇၸွမ်ပိဝ်လႄႈ တၵ်ႉယမ်ၸွမ်ပိဝ်။ ဝၢႆးၼၼ်ႉ လဵပ်ႈႁဵၼ်းလွင်ႈသၽႃႇဝ သိင်ႇဝႅတ်ႉလွမ်ႉၼိူဝ်လွႆသေ ဢွၼ်ၵၼ်လူင်းမႃးၶိုၼ်း ဝႃႈၼႆၶႃႈဢေႃႈ။ ၽႅၼ်ၵၢၼ်တႃႇၵူၼ်းၼုမ်ႇၶဝ်တႄႉ ဝၼ်းထီႉ 19 တေမီးပၢင်တၢၼ်ႈၶၢႆႈသေ ပေႃးထိုင်ဝၼ်းထီႉ 20 မႃး တေၶိုၼ်းပွၵ်ႈဝဵင်းၽႂ်ဝဵင်းမၼ်း ဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။